မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တီႈဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း လွင်ႈပဵၼ်မႃး ဝၼ်းၸိူဝ်ႉၸၢတ်ႈၸိုင်ႈတႆး တႄႇဢဝ်ပီ 1947 ၼၼ်ႉမႃး ၵူႈပီပီ မၵ်းမၼ်ႈပဵၼ်မႃး ဝၼ်းတႆးၼႆသေ ဝၢႆးမႃးလႅၵ်ႈလၢႆႈပဵၼ်မႃး ဝၼ်းမိူင်းတႆး ဝၼ်းၶိူဝ်းတႆး ၼႆယူႇယဝ်ႉ။ ဝၼ်းတႆး ဝၼ်းမိူင်းတႆး ၼႆၼၼ်ႉ လႅပ်ႈဝႃႈ ၶိူဝ်းတႆးလႄႈမိူင်းတႆး ၸင်ႇတႄႇမီးမႃးမိူဝ်ႈၼၼ်ႉၵူၺ်းၵေႃႈမီးမီး။ ထိုင်ယၢမ်းလဵဝ်တႄႉ ၵမ်ႈၽွင်ႈ ယင်းၶႂ်ႈလူင်လိုမ်းၵႂႃႇယူႇယဝ်ႉ။ ယွၼ်ႉၸုမ်းၸိူဝ်းဢိတ်းဢွတ်းဢွၼ်ႇဝႃႈ ပဵၼ်ဝၼ်းသွၼ်ႈတႆးမၢၼ်ႈ ဝၼ်းတႄႇႁဵတ်းၶႃႈမၢၼ်ႈၼႆသေ ဢွၼ်ၵၼ်လိုမ်းႁၢႆၵႂႃႇ။ ယွၼ်ႉဢမ်ႇႁူႉပိုၼ်းလီလီသေ ၸင်ႇလႆႈဢွၼ်ၵၼ် ယုမ်ႇယမ်မၵ်းမၼ်ႈၸွမ်း ငၢႆႈလူမ်လိုမ်းၵႂႃႇၵူၺ်း ၼင်ႇၵဝ်ႇ။ တီႈတႄႉမၼ်းၵေႃႈ ဝၼ်းႁဵတ်းၶႃႈမၢၼ်ႈၵေႃႈဢမ်ႇၸႂ်ႈ၊ ဝၼ်းဢၼ်တႆးလႄႈမိူင်းတႆး ၸင်ႇတႄႇမီးမႃးၵေႃႈဢမ်ႇၸႂ်ႈ။ ပဵၼ်ဝၼ်းဢၼ်ၽူႈဢွၼ်ႁူဝ်တႆး ၸဝ်ႈၾႃႉလႄႈ ရပလ ႁူမ်ႈႁွမ်းၵၼ် ယိူင်းဢၢၼ်းႁဵတ်းၵၢၼ်မိူင်းတႆး ႁူမ်ႈၵၼ်ၵႂႃႇ မိူဝ်းၼႃႈၼၼ်ႉယဝ်ႉ။ ဝၢႆးသေ သိုၵ်းလုမ်ႈၾႃႉ ပွၵ်ႈၵမ်းသွင်ယဝ်ႉသေ ၸဝ်ႈၾႃႉၶဝ် ႁၼ်ထိုင်ၵၢၼ်မိူင်းတႆးမိူဝ်းၼႃႈလႄႈ ဝၢႆးသေႁဵတ်းပၢင်ၵုမ်ယဝ်ႉ တီႈမိူင်းၵိုင် ထိုင်မႃးလိူၼ်ထူၼ်ႈ 3 1946 ၼၼ်ႉ ၸင်ႇႁွင်ႉႁဵတ်းပၢင်ၵုမ်လူင် တီႈပၢင်လူင်ပွၵ်ႈထီႉၼိုင်ႈမႃးယူႇယဝ်ႉ။ တီႈပၢင်ၵုမ်ၼၼ်ႉ တိုၼ်းမၵ်းမၼ်ႈဝႆႉမႃးဝႃႈ တႃႇတေၶွတ်ႇၽွတ်ႈၶွင်ႇသီႇမိူင်းသၼ်လွႆ ၽွမ်ႉႁူမ်ႈၵၼ်ၼႆ။ ပေႃးထိုင်မႃး လိူၼ်ထူၼ်ႈထီႉ 2 1947 ၼႆၸိုင် တေႁဵတ်းပၢင်ၵုမ်လူင်ထႅင်ႈ တီႈဝဵင်းပၢင်လူင်ၼႆမႃးယူႇယဝ်ႉ။ ၵွပ်ႈပိူဝ်ႈၼၼ်လႄႈ ပၢင်ၵုမ်လူင်ပၢင်လူင် 1947 ၼၼ်ႉ မၢၼ်ႈၸူဝ်းႁဵတ်းၵေႃႈဢမ်ႇၸႂ်ႈ၊ ဢင်းၵိတ်ႉၸႂ်ႉႁဵတ်းၵေႃႈဢမ်ႇၸႂ်ႈ၊ တိုၼ်းပဵၼ်ၸဝ်ႈၾႃႉၶဝ် ယိူင်းဢၢၼ်းၶွတ်ႇၽွတ်ႈ မိူင်းသၼ်လွႆ ႁူမ်ႈတုမ်ၵၼ်လႄႈ ၸဝ်ႈၾႃႉၵေႃႉဢွၼ်ႁဵတ်းမႃးၵူၺ်း။ ဢႃႇၼႃႇမိူင်းတႆး ဢၼ်ၸွမ်ၸိုင်ႈမိူင်း ဢင်းၵိတ်ႉ ဢင်းၵိတ်ႉ ယိပ်းဝႆႉ မိူၼ်ၼင်ႇ ငိုၼ်းၵွင်ၵၢင် ပၢႆးမၢၵ်ႈမီး ပၢႆးဢုပ်ႉပိူင်ႇမိူင်းၸိူဝ်းၼႆႉ ဢၢၼ်းယွၼ်းဢဝ် ႁႂ်ႈမီးၼႂ်းမိုဝ်းၸုမ်းပွင်ၵၢၼ် ၶွင်ႇသီႇၸိုင်ႈတႆးၼႆယူႇယဝ်ႉ။ ၶွင်ႇသီႇၸိုင်ႈတႆးၼႆႉ တေပဵၼ်ဝႆႉ ၶွင်ႇသီႇဢုပ်ႉပိူင်ႇမိူင်းတႆးၵႂႃႇယူႇၼၼ်ႉယဝ်ႉ။ ၼႂ်းပၢင်ၵုမ် မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 1947 ၼၼ်ႉ ၸဝ်ႈယဵပ်ႇၾႃႉ ပဵၼ်ၽူႈၼင်ႈၸိုင်ႈ၊ ဢူးၵျႃႇပူႉ ပဵၼ်ၽူႈၵဵဝ်ႇပၢင်ၵႂႃႇယူႇယဝ်ႉ။ တီႈပၢင်ၵုမ်ၼႆႉ ၶဝ်ၸင်ႇလိူၵ်ႈတင်ႈၶွတ်ႇၽွတ်ႈပဵၼ်မႃး ၸုမ်းၶွင်ႇသီႇၸိုင်ႈတႆး Shan State Council ဢၼ်ၵူၼ်းမိူင်းၸဵတ်းၵေႃႉ ၸဝ်ႈၾႃႉၸဵတ်းၵေႃႉ တင်းသဵင်ႈႁူမ်ႈ 14 ၵေႃႉ ၶဝ်ႈႁူမ်ႈပႃးလေႃးၵၼ်ၼၼ်ႉယူႇယဝ်ႉ။ ယိူင်းဢၢၼ်းဢၼ်ၶွင်ႇသီႇၼႆႉ ပဵၼ်ၶွင်ႇသီႇဢုပ်ႉပိူင်ႇ မိူင်းတႆးႁင်းၶေႃၵႂႃႇယူႇယဝ်ႉ။ တီႈပၢင်ၵုမ်ၼႆႉၼင်ႇၵဝ်ႇ ဢွၼ်ၵၼ်တႅပ်းတတ်းမၵ်းမၼ်ႈမႃး ၸွမ်ပိဝ်တႆး လိူင်ၶဵဝ်လႅင် သၢမ်သီၸပ်းၵၼ် ဢၼ်ၵၢင်မၼ်းၼႆႉ မီးဝူင်းလိူၼ်သီၶၢဝ် လႄႈ ဢိၵ်ႇလူၺ်ႈ ၵႂၢမ်းတၢင်ႇၸွမ်ပိဝ်တႆးမႃးယူႇယဝ်ႉ။ ၸွမ်ပိဝ်ၼႆႉၶႃႈ တၢင်းယၢဝ်းမီး 5 ထတ်း၊ တၢင်းပွတ်းမီး 3 ထတ်း၊ လိူၼ်ၼၼ်ႉ ၼႃႈမူၼ်း တႅၵ်ႈၵႂၢင်ႈမီး 9 ထတ်း။ ၸွမ်ပိဝ်တႆးၼႆႉ မၵ်းမၼ်ႈမိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 1947 လႄႈ လႆႈဝႃႈ ၸဝ်ႉထႃႈသေ ၸွမ်ပိဝ်မိူင်းႁူမ်ႈတုမ် 5 ဝၼ်းယူႇယဝ်ႉ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 2 1947 ၼၼ်ႉ ၸွမ်သိုၵ်းဢွင်ႇသၢၼ်း မီးဝႆႉယူႇတီႈတႃႈၵုင်ႈ ယင်းပႆႇမႃးၽႅဝ်ပၢင်လူင်၊ တႆးလႄႈမၢၼ်ႈၵေႃႈ ယင်းပႆႇလႆႈဢုပ်ႇသင်ၵၼ်သေဢိတ်း။ ဝၼ်းထီႉ 7 လိူၼ်ထူၼ်ႈ 2 1947 ဢၼ်မၵ်းမၼ်ႈပဵၼ်မႃးဝၼ်းတႆးၼႆႉတႄႉ သွၼ်ႇဝႃႈပဵၼ်ဝၼ်းဢၼ်ၸဝ်ႈၾႃႉလႄႈၵူၼ်းမိူင်းတႆး ႁွမ်းပဵၼ်ၸႂ်လဵဝ်ၵၼ်ယဝ်ႉ ဢၢၼ်းသၢၼ်ၶတ်းဢင်းၵိတ်ႉသေ ဢွၼ်ႁူဝ်ၵၢၼ်မိူင်းတႆးၵႂႃႇမိူဝ်းၼႃႈၼၼ်ႉယဝ်ႉ။ ဝၼ်းၼႆႉပဵၼ်ဝၼ်းဢၼ်ၸဝ်ႈၾႃႉၶဝ် ၼႄပိူင်ၽၢင် ဢၼ်ဢၢၼ်းဢဝ်ဢႃႇၼႃႇ ဢၢပ်ႈပၼ်ၼႂ်းမိုဝ်းၵူၼ်းမိူင်းၵႂႃႇလွႆးလွႆးယဝ်ႉ။ ယိူင်းဢၢၼ်းပူၵ်းပွင်မိူင်းတႆးပဵၼ်မႃး မိူင်းတီႇမူဝ်ႇၶရေႇသီႇလုၵ်ႈၼိုင်ႈၼၼ်ႉယူႇယဝ်ႉ။ ဝၼ်းထီႉ 7 လိူၼ်ထူၼ်ႈ 2 1947 ၼၼ်ႉ မၵ်းမၼ်ႈၸွမ်ပိဝ်တႆးဝႆႉယဝ်ႉလႄႈ တႄႇဢဝ်ဝၼ်းထီႉ 8 လိူၼ်ထူၼ်ႈ 2 ပီ 1947 မႃး ဢဝ်ၸွမ်ပိဝ်တႆးပူၵ်းတင်ႈဝႆႉၵမ်းလဵဝ်ယူႇယဝ်ႉ။ မိူဝ်ႈၵွၼ်ႇဢွၼ်ပူၼ်ႉမႃးၼၼ်ႉ ၸွမ်ပိဝ်တႆးႁူမ်ႈၵၼ် ဢမ်ႇယၢမ်ႈမီးမႃး၊ မီးမႃးၸွမ်ပိဝ်မိူင်းလႂ်မိူင်းၼၼ်ႉၵူၺ်းသေ ယၢမ်းလဵဝ်သမ်ႉ လႆႈမီးမႃးၸွမ်ပိဝ်တႆးႁူမ်ႈၵၼ်လႄႈ ၽႂ်ၵေႃႈႁူႉၵႃႈၸူမ်းသိူဝ်း ၸိူဝ်းပႆႇႁူႉၸၵ်းသမ်ႉ လွမ်ယၵ်ႉဢၢမ်းတေႃႇၵၼ်ယူႇတႄႉတႄႉ။ ဝၼ်းထီႉ 9 လိူၼ်ထူၼ်ႈ 2 1947 ၵၢင်ၼႂ် 9 မူင်းၼၼ်ႉ ၽူႈတၢင်တူဝ်ဢင်းၵိတ်ႉၶဝ် ပေႃႇတွမ်ႇလီႇ ၽူႈၸီႉသင်ႇၽွင်းငမ်းမိူင်းသၼ်လွႆ ၸွၼ်ႇလႄႇတိၼ်ႇ ဢူးတိၼ်ႇထုတ်ႉ ပႃႇၼၢတ်ႉလႅတ်ႉ သဝိတ်ႉ ယွၼ်းၼမ်ၶႃႈ တဝိတ်ႉၶဝ် ဢွၼ်ၵၼ်မႃးၽဵဝ်ႈပၢင်လူင်ယူႇယဝ်ႉ။ ဝၼ်းထီႉ 9 လိူၼ်ထူၼ်ႈ 2 1947 ၵၢင်ၼႂ် 11 မူင်းၼၼ်ႉ ၸုမ်းသိုၵ်းဢွင်ႇသၢၼ်း တႄႇပၢင်သူၼ်းတုမ်ၵၢၼ်မိူင်းသၼ်လွႆ မိူဝ်ႈၽဵဝ်ႈႁွတ်ႈမႃးတီႈ တေမွၵ်ႇလၢတ်ႈၶေႃႈၵႂၢမ်းၼၼ်ႉ ၸွမ်သိုၵ်းဢွင်ႇသၢၼ်း မႃးတၵ်ႉယမ်ၸွမ်ပိဝ်တႆး ဢၼ်ပုၵ်းဝႆႉၼၼ်ႉ ဢွၼ်တၢင်းယဝ်ႉ ၸင်ႇဢုပ်ႇၵုမ် လူင်ႉလႅင်းၼႄ ထိုင်ၸူးၵူၼ်းမိူင်းတႆးယူႇယဝ်ႉ။ ဝၼ်းထီႉ 10 လိူၼ်ထူၼ်ႈ 2 1947 ၽူႈတၢင်တူဝ်ၵူၼ်းမိူင်းသၼ်လွႆလႄႈ ၸွမ်သိုၵ်းဢွင်ႇသၢၼ်း ဢုပ်ႇၵုမ်ငူပ်ႉငီႉၵၼ် မိူဝ်ႈၼၼ်ႉ ၽူႈတၢင်တူဝ်ဢင်းၵိတ်ႉ ပေႃႇတွမ်ႇလီႇၵေႃႈ ၶိုၼ်းႁွတ်ႈထွမ်ႇငိၼ်းပၢႆးယူႇယဝ်ႉ။ ဝၼ်းထီႉ 11 လိူၼ်ထူၼ်ႈ 2 1947 ၵၢင်ၼႂ် 9 မူင်းမႃး ၸွမ်းလူၺ်ႈၽိုၼ်လိၵ်ႈ ဢၼ်ၵူၼ်းသၼ်လွႆၶဝ် တၢင်ႇတုၵ်းယွၼ်းမႃးၼၼ်ႉသေ ၸွမ်သိုၵ်းဢွင်ႇသၢၼ်း ႁဵတ်းပၢင်ၵုမ်ၵၼ်တင်း ၽူႈဢွၼ်ႁူဝ်တႆးၶၢင်ၶျၢင်းသေ တူၵ်းလူင်းပၼ်ၸွမ်း မႃးၼင်ႇၵၢင်ၸႂ်ၵူၼ်းမိူင်းယဝ်ႉ။ ဝၼ်းထီႉ 12 လိူၼ်ထူၼ်ႈ 2 1947 ပဵၼ်ဝၼ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင်လႄႈ ဢၼ်ႁူမ်ႈလူင်းလၢႆးမိုဝ်းသမ်ႉမီး ၸဝ်ႈၾႃႉႁူၵ်းၸဝ်ႈ တပလပႅတ်ႇၵေႃႉ ၶၢင်သၢမ်ၵေႃႉ ၶျၢင်းသၢမ်ၵေႃႉလႄႈ ၾၢႆႇမၢၼ်ႈတႄႉ မီးၸွမ်သိုၵ်းဢွင်ႇသၢၼ်းၵေႃႉလဵဝ်ၵူၺ်းသေ ဢွၼ်ၵၼ်လူင်းလၢႆးမိုဝ်း မၵ်းမၼ်ႈၵႂႃႇ။ မိူင်းတႆးၼႆႉ ၵူၼ်းလႆႈလူင်းလၢႆးမိုဝ်း ၼမ်လိူဝ်သေပိူၼ်ႈ ၵွပ်ႈသင်ၽၢႆႇမၢၼ်ႈသမ်ႉ ၸွမ်သိုၵ်းဢွင်ႇသၢၼ်းၵေႃႉလဵဝ်ၵူၺ်း လူင်းလၢႆးမိုဝ်းၵႂႃႇ ဢၼ်ဝႃႈၼၼ်ႉ ပဵၼ်ၶေႃႈထုၵ်ႇလီ ၶူၼ်ႉႁႃယူႇတႄႉတႄႉ။ ဝၼ်းထီႉ 12 လိူၼ်ထူၼ်ႈ 2 1947 ၵၢင်ၼႂ် 11 မူင်းၼၼ်ႉ ဢွၼ်ၵၼ်တူၵ်းလူင်းလႆႈၸႂ် လိၵ်ႈႁူမ်ႈမၢႆပၢင်လူင်ၵႂႃႇ ယဝ်ႉတူဝ်ႈလီငၢမ်းယူႇယဝ်ႉ။ ယၢမ်းလဵဝ် ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈတဵမ်မႃး 79 ပီယဝ်ႉ။ ပီႈၼွင်ႉတႆးႁဝ်း ဢၼ်ၸိူဝ်းႁူႉၵေႃႈတေမီး ဢၼ်ဢမ်ႇပႆႇႁူႉၵေႃႈတေၵိုတ်းထႅင်ႈတင်းၼမ်။ လိုၼ်းသုတ်းၼႆႉတႄႉ ၶႂ်ႈယွၼ်းသင်ႇထိုင်ပီႈၼွင်ႉတႆးႁဝ်း ဝၼ်းၸိူဝ်ႉၸၢတ်ႈၸိုင်ႈတႆး ၶွပ်ႈၶူပ်ႇ 79 ပီၼႆႉဝႃႈ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ဢမ်ႇၸႂ်ႈဝၼ်းဢၼ်တႆး တိုၵ်ႉပေႃႇပဵၼ်ၶိူဝ်းၵူၼ်းမႃးၵူၺ်း။ ၵူၼ်းတႆးမီးမႃးလၢႆႁဵင်ပီမိူင်းယဝ်ႉ လႄႈ ဢမ်ႇၸႂ်ႈဝၼ်းဢၼ်တႆးသွၼ်ႈတႆးမၢၼ်ႈ။ ဝၼ်းလူင်းလၢႆးမိုဝ်း လိၵ်ႈႁူမ်ႈမၢႆပၢင်လူင် ပဵၼ်ဝၼ်းထီႉ 12 လိူၼ်ထူၼ်ႈ 2 1947၊ ဝၼ်းၸိူဝ်ႉၸၢတ်ႈၸိုင်ႈတႆးပဵၼ် ဝၼ်းထီႉ 7 လိူၼ်ထူၼ်ႈ 2 1947။ ဝၼ်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပဵၼ်ဝၼ်းဢၼ်ၸဝ်ႈၾႃႉလႄႈၵူၼ်းမိူင်း ႁူမ်ႈၸႂ်ၵၼ် ႁူပ်ႉထူပ်းဢုပ်ႇဢူဝ်း လွင်ႈၵၢၼ်မိူင်းသေယဝ်ႉၵူၺ်းဢမ်ႇၵႃး ပဵၼ်ပႃးဝၼ်းဢၼ်တႆးႁဝ်းလႆႈႁူမ်ႈၸႂ်ႉၸွမ်ပိဝ် ဢၼ်လဵဝ်ၵၼ်မႃးၼၼ်ႉယဝ်ႉ။ ယွၼ်းသူးပၼ်ႁႂ်ႈပီႈၼွင်ႉတႆးၵူႈၵေႃႉ ယူႇလီၵိၼ်ဝၢၼ် ႁတ်းႁၢၼ်ၶိုၼ်ႈယႂ်ႇမႂ်ႇသုင်ႁႅင်းၵိုၼ်း မီးၶမ်းမီးငိုၼ်း မီးၸိုဝ်ႈသဵင်ၵိုၵ်းပိုၼ်းၵၼ်ၵူႈၵေႃႉသေၵမ်း ၼႆၶႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈၼေႃႈ ၶူးၶိူဝ်းသႅၼ်တႅမ်ႈဝႆႉဝႃႈၼႆၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈ ႁဝ်းၶႃႈပီႈၼွင်ႉဢွၼ်ၵၼ်မႃးထွမ်ႇ မႃးလဵပ်ႈႁဵၼ်း ပွတ်းတွၼ်ႈတွၼ်ႈၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈ။ သင်ဝႃႈၶႂ်ႈၽိူမ်ႉထႅမ်ၶေႃႈမုၼ်း ဝႃႈသင်ဝႃႈၸိူင်ႉၼႆၵေႃႈ တႅမ်ႈမႃးလႆႈၼႆၶႃႈၼေႃႈ။ ပေႃးယဝ်ႉၵေႃႈ ဢၼ်တီႈၶႃႈ သၢႆမွၵ်ႇႁွမ် ၶႂ်ႈယွၼ်းပၼ်တၢင်းၶႆႈၸႂ်ၶႃႈၼေႃႈ။ ပေႃးဝႃႈလၢတ်ႈၵဵဝ်ႇၵပ်းလူၺ်ႈလွင်ႈတႆး ဢမ်ႇၼၼ်ၵေႃႈ ၶိူဝ်းတႆးၼႆ ပီႈၼွင်ႉၶႃႈ မၢင်ၸိူဝ်းၵေႃႈ တေၼၵ်းၸႂ် တေႁိူဝ်ႉၸႂ်ၶႃႈၼေႃႈ ဝႃႈ ယွၼ်ႉၵွပ်ႈပိူဝ်ႈသင်လႄႈ တႆးႁဝ်းၼႆႉ မီးလၢႆမူႇလၢႆၸုမ်းၼေႃႈ၊ မီးသိုၵ်းတႆးလၢႆမူႇလၢႆၸုမ်း။ မၢင်ၵေႃႉၵေႃႈ သဵင်ႈၸႂ် ၸၢင်ႇၸႂ်ၸွမ်း လွင်ႈဝႃႈ သိုၵ်းတႆးမီးလၢႆမူႇလၢႆၸုမ်း ၼႆၵၼ်ယူႇ ၸွင်ႇမႅၼ်ႈၶႃႈႁိုဝ်။ ၸွမ်းၼင်ႇတီႈဢၼ်ႁဝ်းၶႃႈဢၢၼ်ႇတူၺ်း ၼႂ်းၶၢဝ်ႇၼႂ်းငၢဝ်းၵေႃႈလႄႈသင် လဵပ်ႈႁဵၼ်းတူၺ်းလၢႆတီႈလၢႆတၢင်းၼႆႉၼႆ လွင်ႈဝႃႈၶိူဝ်းၼိုင်ႈ မီးလၢႆပႃႈလၢႆၾၢႆႇ မီးလၢႆမူႇလၢႆၸုမ်းၼႆႉ ဢမ်ႇၸႂ်ႈလႄႈဝႃႈတႆးၵူၺ်းၼႆၶႃႈၼေႃႈ။ တၢင်ႇၶိူဝ်းၵေႃႈမီးမိူၼ်ၵၼ်။ ဢထိၵပိူင်လူင်မၼ်းၼႆႉတႄႉၵေႃႈ မၼ်းလူဝ်ႇပူၵ်းပွင် ၼႂ်းၼႃႈတီႈပုၼ်ႈၽွၼ်းတူဝ်ၸဝ်ႈၵဝ်ႇၼၼ်ႉ လီတီႈသုတ်းၵူၺ်းၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်း ယွၼ်းၼိူင်းၼႄဢိတ်းၼိုင်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႄႇၶႃႈၼေႃႈ၊ ပီႈၼွင်ႉၶႄႇ ပေႃးဝႃႈၶႄႇဢၼ်ယူႇဝႆႉတီႈမိူင်းၶႄႇၵေႃႈ ႁဝ်းၶႃႈတေႁွင်ႉဝႃႈ ၶႄႇလႅင် ၸွင်ႇမႅၼ်ႈၶႃႈ။ ၶႄႇတီႈၵူၼ်းထႆႇဝၢၼ်ႇၼႆႉ သမ်ႉႁွင်ႉဝႃႈ ၶႄႇၽိူၵ်ႇၼႆၼေႃႈ။ တင်းသွင်ၾၢႆႇၼႆႉၵေႃႈ တေႁၼ်ဝႃႈမၼ်းဢမ်ႇမိူၼ်ၵၼ်၊ ၾၢႆႇၼိုင်ႈပဵၼ်ၶွမ်ႇမိဝ်ႇၼိတ်ႉ ၾၢႆႇၼိုင်ႈပဵၼ်သၢႆတီႇမူဝ်ႇၶရေႇသီႇ ဢမ်ႇမႅၼ်ႈၵၼ်ၼႆ ၸိူင်ႉၼႆ ၸွင်ႇမႅၼ်ႈၶႃႈ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးလဵပ်ႈႁဵၼ်းတူၺ်း တင်းသွင်ပႃႈ သွင်ၾၢႆႇ သွင်မိူင်းၼႆႉ ၶိုၼ်ႈယႂ်ႇၼႃႇၶႃႈၼႃႇ။ တီႈထႆႇဝၢၼ်ႇၼႆႉၵေႃႈ ၶဝ်ၵေႃႈမီးလွင်ႈပူၵ်းပွင် ၽဝႃႉၵၢၼ်ယူႇၵိၼ်ၵူၼ်းမိူင်း ပၢႆးပိင်ႇၺႃႇ ၵူႈသမ်ႇသႅၼ်းပိူင်ၼႆႉၵေႃႈ တေလႆႈဝႃႈပဵၼ်မိူင်းတီႈဢၼ်ၶိုၼ်ႈယႂ်ႇမႂ်ႇသုင်မိူင်းၼိုင်ႈ၊ ၵူၼ်းဝၢၼ်ႈၵူၼ်းမိူင်းၵေႃႈ လႆႈယူႇသၢင်ႈသဝ်း ၼင်ႇၵတ်းၵတ်းယဵၼ်ယဵၼ် ႁဵတ်းၸိူင်ႉၼႆၶႃႈဢေႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶႂ်ႈယွၼ်းပိူင်ၼႄဝႃႈ ႁဝ်းယႃႇပေၵုမ်ႇဝူၼ်ႉဝႃႈ သဵင်ႈၸႂ်ၼႃႇ တႆးႁဝ်းမီးလၢႆမူႇလၢႆၸုမ်း ယႃႇပေၵုမ်ႇဝူၼ်ႉဝႃႈၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ဢၼ်လႂ်တီႈႁဝ်းၶႃႈ ၵိုင်ႇလီႁဵတ်း ၵိုင်ႇလီသၢင်ႈၵေႃႈ ၶပ်းၶိုင်ႁဵတ်းသၢင်ႈၵႂႃႇ ႁင်းၽႂ်ႁင်းမၼ်း ၶႅင်ႇၵၼ်ၶႃႈၼေႃႈ ဝႃႈၽႂ်လႆႈၶိုၼ်ႈယႂ်ႇလိူဝ်ၽႂ် ႁဵတ်းၸိူင်ႉၼႆၶႃႈၼႃႇ။ ၸွင်ႇမႅၼ်ႈၶႃႈႁိုဝ်။ ဝႃႈတေပဵၼ်လွင်ႈပၢႆးပိင်ႇၺႃႇ လွင်ႈၶိုၼ်ႈယႂ်ႇမႂ်ႇသုင် လွင်ႈယူႇလီၵိၼ်ဝၢၼ်ၶွင်ၵူၼ်းမိူင်း ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ယိၼ်းၸူမ်းၶႃႈဢေႃႈ မႂ်ႇသုင်ၶႃႈ။